ဢေႃႈၶႃႈ မႂ်ႇသုင်ၶႃႈဢေႃႈ မႂ်ႇသုင်ထိုင် ပီႈပီႈၼွင်ႉၼွင်ႉႁဝ်းၶဝ် တီႈၶဝ်ႈမႃးထွမ်ႇငိၼ်းလႄႈ မႃးပၼ်ႁႅင်း တီႈၼႂ်းလၢႆးၵၢၼ်ၶၢဝ်ႇငၢဝ်းတၢင်းၶၢဝ်ႇၼႆႉ ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈယူႇၶႃႈဢေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈၼႂ်းဝၼ်းထီႉ 26 လိူၼ်ထူၼ်ႈ 9 ပီ 2025 ၶႃႈတေမႃးဢဝ်တင်းၶၢဝ်ႇငၢဝ်း သိုၵ်းမၢၼ်ႈၵၼ်ႉၸၼ်ဢွၼ်ႇယိင်း ပၢႆႈၽေးသိုၵ်း ဢႃႇယုပႆႇထိုင် ၶႃႈတၢႆပႅတ်ႈသေဢမ်ႇၵႃး ယိုဝ်းတၢႆပႃးမႄႈလႄႈၼွင်ႉ တင်းၸဝ်ႈၸၢင်းပႃးၼိုင်ႈ ႁိမ်းဝၢၼ်ႈၼႃးဢၢႆႈၶၢၼ်ႉ ဝႃႈၼႆသေ ၶႃႈတေမႃးလူဢၢၼ်ႇၶႆႈၼႄပီႈၼွင်ႉၶဝ်ၵႂႃႇယူႇၶႃႈဢေႃႈ။ ၵူၼ်းဝၢၼ်ႈသၢမ်ၵေႃႉ မႄႈလုၵ်ႈလႄႈၸဝ်ႈၸၢင်းၼိုင်ႈတူၼ် ဢၼ်ပၢႆႈၽေးသိုၵ်းၵႂႃႇယူႇဝႆႉတီႈထဵင်ၼႂ်းသူၼ် ႁိမ်းဝၢၼ်ႈၼႃးဢၢႆႈၶၢၼ်ႉ ဢိူင်ႇၼႃးၶၢၼ်ႉ ဢၼ်မီးၽၢႆႇၸၢၼ်းဝဵင်းၵျွၵ်ႉမႄး ယၢၼ်ၵႆၵၼ်တင်းဝဵင်း ဢမ်ႇထိုင် 10 လၵ်းၼၼ်ႉ ၺႃးယိုဝ်းတၢႆ ၼႂ်းၼၼ်ႉပႃးတင်းဢွၼ်ႇယိင်း ဢႃႇယုပႆႇထိုင် 18 ၼၼ်ႉ ၺႃးသိုၵ်းမၢၼ်ႈၵၼ်ႉၸၼ်လူလၢႆသေ ၶႃႈတၢႆပႅတ်ႈ လႆႈႁူႉၼင်ႇၼႆ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 9 ပီ 2025 ၽွင်းယၢမ်းႁူဝ်ၶမ်ႈၼၼ်ႉ ၵူၼ်းဝၢၼ်ႈသၢမ်ၵေႃႉ မႄႈလုၵ်ႈ ပႃႈလႅင်း ဢႃႇယု 48 လႄႈ လုၵ်ႈယိင်း ၼၢင်းပဵင်းသႃႇ တင်းလုၵ်ႈၸၢႆး ၸိုဝ်ႈၸၢႆးမွင်ႇ ႁူမ်ႈတင်းၸဝ်ႈၸၢင်းပႃးၼိုင်ႈ ဢၼ်ငိူင်ႉပၢႆႈၽေးၵႂႃႇယူႇဝႆႉ သုမ်ႉထဵင်ၼႂ်းသူၼ် ဢၼ်ယၢၼ်ၵႆၵၼ်တင်းဝၢၼ်ႈၼႃးဢၢႆႈၶၢၼ်ႉ မွၵ်ႈ 1 လၵ်းၼၼ်ႉ ၵေႃႉပဵၼ်ၼၢင်းတဵင်းသႃႇၼၼ်ႉ လႆႈထုၵ်ႇၺႃး ၸုမ်းသိုၵ်းမၢၼ်ႈၵၼ်ႉၸၼ်လူလၢႆသေ ၶႃႈႁႅမ်တၢႆ။ ၸဝ်ႈၸၢင်းလႄႈ ဢိၵ်ႇတင်းၵေႃႉပဵၼ်မႄႈလႄႈၼွင်ႉၸၢႆးမၼ်းၵေႃႈ လႆႈထုၵ်ႇၺႃးယိုဝ်းတၢႆပႃးထႅင်ႈ ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉ လႅင်ႈၶၢဝ်ႇၼႂ်းပိုၼ်ႉတီႈလၢတ်ႈဝႃႈ မိူဝ်ႈဝႃးၵၢင်ဝၼ်းၼၼ်ႉ သိုၵ်းမၢၼ်ႈၼႆႉ ႁွတ်ႈၽႅဝ်မႃးတီႈဝၢၼ်ႈၼႃးဢၢႆႈၶၢၼ်ႉသေ ဢွၼ်ပၢႆႈၽေးပၢင်တိုၵ်းၵႂႃႇ ၶႂ်ႈၸမ်မူတ်းၼၼ်ႉသေ ၵိုတ်းဝႆႉသၢမ်ၵေႃႉမႄႈလုၵ်ႈလႄႈ ၸဝ်ႈၸၢင်းပႃးၼိုင်ႈ လႆႈၵိုတ်းပႂ်ႉတႃႇတေလုမ်းလႃးတူၺ်းထိုင် ၸဝ်ႈသြႃႇဢၼ်ဢမ်ႇယူႇလီၼႂ်းဝၢၼ်ႈၼၼ်ႉဢေႃႈ ဝႃႈၼႆ။ ယဝ်ႉသိုပ်ႇလၢတ်ႈထႅင်ႈဝႃႈ ဝၢႆးၼၼ်ႉ ၼႂ်းမႄႈလုၵ်ႈသၢမ်ၵေႃႉမႄႈလုၵ်ႈၼၼ်ႉၵေႃႈ ဢၼ်လႆႈပၢႆႈၵႂႃႇသွၼ်ႈယူႇၼႂ်းသူၼ်ႁိမ်းဝၢၼ်ႈၼၼ်ႉ မႄႈလႄႈလုၵ်ႈၸၢႆး ထုၵ်ႇယိုဝ်းတၢႆတီႈသူၼ်ၵမ်းလဵဝ်သေ လုၵ်ႈယိင်းဢၼ်ပႆႇတဵမ်ဢႃႇယုၼၼ်ႉၵေႃႈ လႆႈၺႃးသိုၵ်းမၢၼ်ႈ မိူၵ်ႈလိူင်ႇၸိူဝ်းၼၼ်ႉ ၵၼ်ႉၸၼ်လူလၢႆသေ ၶႃႈတၢႆပႃးထႅင်ႈဢေႃႈ။ ၼႂ်းသူၼ်ဢၼ်ၶဝ်မႄႈလုၵ်ႈသၢမ်ၵေႃႉ ပၢႆႈၵႂႃႇသွၼ်ႈယူႇသဝ်းဝႆႉၼၼ်ႉၵေႃႈ လႆႈႁၼ်ပႃးတင်းၶူဝ်းၶွင်ဢၼ်ၵဵဝ်ႇၶွင်ႈၵၼ် ၵူၼ်းသိုၵ်းမၢၼ်ႈၶဝ် တူၵ်းဝႆႉလႄႈ လၢတ်ႈယိုၼ်ယၼ်လႆႈဝႃႈ ပဵၼ်ၽီမိုဝ်းသိုၵ်းမၢၼ်ႈၶဝ် ၵေႃႉလူင်းမိုဝ်းႁဵတ်းသၢင်ႈၵူၺ်းၶႃႈ။ လွင်ႈၶႃႈႁႅမ်တၢႆၵူၼ်းမိူင်း ၽၵ်းၵႃႇလႄႈ သင်ႇၶႃႇၸဝ်ႈ ဢၼ်ဢမ်ႇၵဵဝ်ႇၶွင်ႈၵၼ်တင်းၵၢၼ်သိုၵ်းၼႆႉ သိုၵ်းၸုမ်းလႂ်ၵေႃႈယဝ်ႉ တိုၼ်းဢမ်ႇထုၵ်ႇလီပဵၼ်လႃးလႃးၶႃႈ လၢတ်ႈၼႄၼင်ႇၼႆ။ ၼွၵ်ႈလိူဝ်သေၼႆႉၵေႃႈ ဝၼ်းထီႉ 25 လိူၼ်ထူၼ်ႈ 9 ပီ 2025 ပူၼ်ႉမႃးၼႆႉၵေႃႈ သိုၵ်းမၢၼ်ႈဢဝ်မၢၵ်ႇပွႆႇသႂ်ႇ သိုၵ်းပလွင် TNLA ၶဝ် ၸိူဝ်းပၵ်းသဝ်းဝႆႉ ၸိူဝ်းဝၢၼ်ႈသၶၢၼ်းသႃႇၼၼ်ႉ ႁၢဝ်ႈႁႅင်း ၸမ်သုတ်းဝၼ်းသေတႃႉ ၵူၺ်းၵႃႈ လွင်ႈတုမ်ႉတိူဝ်ႉလႄႈ လွင်ႈလူႉသုမ်း တီႈၼႂ်းဝၢၼ်ႈၼၼ်ႉတႄႉ ဢမ်ႇပႆႇႁူႉၸွမ်းၼႆယဝ်ႉ။ ဢေႃႈၶႃႈ ဢိင်ဢဝ်ၶၢဝ်ႇႁူဝ်ၼႆႉၵေႃႈ ၶႃႈဢဝ်မႃးတီႈငဝ်းလႅင်းႁုင်ႈမႂ်ႇသေ မႃးလူဢၢၼ်ႇၶႆႈၼႄပီႈၼွင်ႉၶဝ်ၵႂႃႇ မီးၼင်ႇၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၶဝ် တီႈၶဝ်ႈမႃးထွမ်ႇငိၼ်းလႄႈ မႃးပၼ်ႁႅင်း တီႈၼႂ်းလၢႆးၵၢၼ်ၶၢဝ်ႇငၢဝ်းတၢင်းၶၢဝ်ႇၼႆႉ ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈယူႇၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ၶႂ်ႈသိူဝ်းလႄႈမႃးႁဵတ်းသိုၵ်းၶၢမ်ႇတုၵ်ႉၶ ၶၢၼ်ၸႂ် ဢမ်ႇၸႂ်ႈဢၼ်သိူဝ်းပုၼ်ႈၵေႃႉ။